သုင်ၶႃႈ ၶႃႈတေမႃးလၢတ်ႈၼႄ လွင်ႈ ၼႃႈတီႈသိုၵ်း လႄႈ ၼႃႈတီႈၵူၼ်းမိူင်းတႆးၼႆႉၼေႃႈ။ ၼႃႈတီႈသိုၵ်း ဢၼ်ဝႃႈသိုၵ်းၼႆႉ ပေႃးတေဝႃႈ တီႈလႆႈပဵၼ်ႁူဝ်ၶွင်ၸၢတ်ႈႁဝ်း ပဵၼ်ႁူဝ်ႁႄႉၵင်ႈပၼ်ၸိူဝ်ႉၸၢတ်ႈႁဝ်း တပ်ႉသိုၵ်းၼႃႇ။ ၵမ်းၼႆႉသမ်ႉ ၼႃႈတီႈၵူၼ်းမိူင်းႁဵတ်းသင်လႃႇ၊ ၼႃႈတီႈၵူၼ်းမိူင်းၼႆႉၵေႃႈ ပႂ်ႉပၼ်ဢဵၼ်ပၼ်ႁႅင်း တပ်ႉသိုၵ်း လွင်ႈၶွၼ်ႇ လွင်ႈငိုၼ်း လွင်ႈတွင်း ပဵၼ်ၼႃႈတီႈၵူၼ်းမိူင်း တွင်ႈသႂ်ႇ လူဝ်ႇသႂ်ႇပၼ် ၵမ်ႉထႅမ် တပ်ႉသိုၵ်း ၼင်ႇႁိုဝ်တေၵူဝ်ၵႂႃႇၼၼ်ႉ ၼင်ႇႁိုဝ် ၶိူဝ်းႁဝ်းပေႃးတေၶိုၼ်ႈယႂ်ႇမႂ်ႇသုင်ၵႂႃႇၼၼ်ႉ ပဵၼ်ၸိူင်ႉၼႆ။ လူဝ်ႇငိုၼ်းလူဝ်ႇၵူၼ်း ၵူၼ်းၵေႃႈ လုၵ်ႈၵေႃႈလႆႈၵိူတ်ႇပၼ်ၼႃႇ ပၼ်သိုၵ်း ၶႃႈတေလၢတ်ႈၼႄပုင်ႇတႅၵ်ႈၼႆၵႃႈ ၼႃႈတီႈၽႂ်ၼႃႈတီႈမၼ်း။ ၵူၺ်းၼႃႇ ဝၼ်းမိူဝ်ႈၼႆႉ ၼႃႈတီႈၵူၼ်းမိူင်းၼႆႉ ႁဵတ်းယဝ်ႉ တင်းလွၼ်ႉဝႃႈ ၵိူတ်ႇပၼ်ၼႆဢဝ်ၵႂႃႇ ၶွၼ်ႇဝႃႈ ဢၼ်ၼၼ်ႉဢၼ်ၼႆႉဝႃႈ ပၼ်ၵူႈမဵဝ်းၵူႈမဵဝ်း။ ၵူၺ်းၵႃႈ ယၢမ်းၵူၼ်းမိူင်းတုၵ်ႉၶၶၢၼ်ၸႂ် ပိူၼ်ႈမႃးတဵၵ်းပေႉၵိၼ်ၵူၼ်းမိူင်းတႆး ပိူၼ်ႈမႃးလိုပ်ႈလိုပ်ႈႁေႃႈႁေႃႈ ၵူၼ်းမိူင်းတႆး သိုၵ်းတႆးႁဝ်းႁႄႉၵင်ႈပၼ်လႆႈႁႃႉ။ ဢၼ်ၼႆႉၵေႃႈ ၶႂ်ႈထၢမ်တူၺ်း။ ဢၼ်ၼႆႉ ၶႃႈဢမ်ႇလႆႈၼႄၸုမ်းလႂ်ၼႃႇ ၼႄ ၶႃႈထၢမ်ၼိုင်ႈ တပ်ႉသိုၵ်းတႆး ပဵၼ်ၶေႃႈၵႂၢမ်းထၢမ်ၶွင်ၶႃႈ။ ၵမ်းၼႆႉ ပေႃးသူဝႃႈ ႁဵတ်းသင် ဢၼ်ပၢႆႈယူႇၼွၵ်ႈမိူင်းၼၼ်ႉ သူဢမ်ႇမႃးၸွႆႈမႃးသင်ၼႆ ဢၼ်ၼႆႉပဵၼ်ၵႂၢမ်းလဵၼ်ႈသိုၵ်း ၵူၼ်းသိုၵ်း ဢၼ်ယူႇၼႂ်းသိုၵ်းၼၼ်ႉလၢတ်ႈ မႃးၸွႆႈၵၼ်ႁၢမ် မႃးၸွႆႈၵၼ်ႁဵတ်းလႄႈ ၼႆၶႃႈ ၼႆၶဝ်လၢတ်ႈမႃးတႃႇသေႇ ၶဝ်လႆႈၶိုၼ်းမႃးတွပ်ႇဝႃႈ ၵူၼ်းမိူင်းၼႆႉ ႁဵတ်းပၼ်ၵူႈမဵဝ်း ၵူၺ်းပေႃးၵူၼ်းမိူင်းတုၵ်ႉၶၶၢၼ်ၸႂ်မႃး ပိူၼ်ႈမႃးၶီႇၼဵၵ်းတဵၵ်းတဵင်ၵူၼ်းၶိူဝ်းတႆးႁဝ်း ပိူၼ်ႈမႃးဢဝ်တၢႆၵူၼ်းဝၢၼ်ႈ မႃးမတ်ႉၸွၵ်းၵႂႃႇ ၼၼ်ႉဝႃႈ သိုၵ်းတႆးၼႆႉ ၶိုၼ်းႁဵတ်းၵေႃႈမီး မႃးဢဝ်ၶိင်းႁဵင်ၵႂႃႇ ၶႂ်ႈႁဵတ်းၵေႃႈႁဵတ်း မိူၼ်ၼင်ႇၸႂ်ဝႃႈ မိူၼ်ၼင်ႇၵၢင်ၸႂ်ၶဝ်ဝႃႈ ပေႃးၶဝ်မႃးၶဝ်ၼႄးတၢင်းၽိတ်း ၽိတ်းၵေႃႈယဝ်ႉ ၵူၼ်းထဝ်ႈၵူၼ်းၵႄႇ ပေႃႉပေႃႉထုပ်ႉထုပ်ႉ ဢွၵ်ႇထၢႆႇၼႂ်းဝီႇတီႇဢူဝ်ႇ ၶဝ်ပဵၼ်ၵူၼ်းထၢႆႇ ၶဝ်ပဵၼ်ၵူၼ်းတၢင်ႇၵူၼ်းလူင် ပေႃႉၶိင်းၵၢင်ႉၶိင်းႁဵင်ၼႆႉ သိုၵ်းၶူဝ်းၶဵဝ်ၵေႃႈႁဵတ်းၼႆ ဢဝ်မႃးယၢင်ႈၽႆးဝႃႈၸိူင်ႉၼႆ ႁဵတ်းၼႄၵူၼ်းမိူင်း ႁဵတ်းသင်လၢႆ တဵၵ်းႁႂ်ႈၵူဝ် ဢၼ်ၼၼ်ႉၼႃႇ ၶႃႈၵေႃႈလၢတ်ႈတႃႇသေႇ။ ၵမ်းၼႆႉသမ်ႉ ၼႃႈတီႈၵူၼ်းမိူင်းၼႆႉ ႁဵတ်းပၼ်ဢဝ် ၼႃႈတီႈသိုၵ်းတႆးႁဝ်းမီးသင် ၼိုင်ႈ သူလူဝ်ႇႁႄႉၵင်ႈပၼ်ၵူၼ်းမိူင်း ၼင်ႇႁိုဝ်ပိူၼ်ႈတေဢမ်ႇမႃးပေႉၵိၼ်ႁဝ်း ၼင်ႇႁိုဝ်ၶိူဝ်းႁဝ်းပေႃးတေၶိုၼ်ႈယႂ်ႇမႂ်ႇသုင် သူလူဝ်ႇႁဵတ်းၶိုတ်း သၢင်ႈလႆႈႁူင်းငၢၼ်းၼႂ်းပိုၼ်ႉတီႈႁႃႉ တေႁဵတ်းသင်ႁႂ်ႈၵူၼ်းမိူင်းမီးၵၢၼ်မီးငၢၼ်းႁဵတ်း ၼင်ႇႁိုဝ်ၵူၼ်းမိူင်းတေဢမ်ႇပၢႆႈ။ သွင် ဢဝ်လွင်ႈႁူမ်ႇလူမ်ႈၵတ်းယဵၼ်ပၼ်ၸိူဝ်ႉၶိူဝ်းတႆးႁဝ်းလႄႈ ဝၢၼ်ႈၼႆႉ ပေႃးၽႂ်မႃးပေႉၵိၼ် ၸုမ်းသိုၵ်းလႂ်မႃးၵဵပ်းၶုတ်းၵဵပ်းၶွၼ်ႇ ယႃႇပၼ်ႁဵတ်း။ သူပဵၼ်ၼႃႈတီႈ ၼႃႈတီႈၼႆႉ ၼႃႈတီႈသိုၵ်း ၼႃႈတီႈသိုၵ်းၵေႃႈလႆႈ ၼႃႈတီႈသိုၵ်းၶႃၼၼ်ႉၼႃႇ ဢၼ်ၼႆႉပဵၼ်ၼႃႈတီႈၶဝ်။ မိူင်းၵတ်းယဵၼ် ၵတ်းယဵၼ်ၼႃႇ ဢဝ်ဝႆႉၵွၼ်ႇ ဢၼ်ၼၼ်ႉ မၼ်းပဵၼ်ၼႃႈတီႈသူလူဝ်ႇႁဵတ်း။ ၵမ်းၼႆႉ ပေႃးပေႉၵိၼ်ၶိူဝ်းၼႃႇ ပေႃးၵႂႃႇတၢင်ႇသိုၵ်း ပေႃးတၢင်းၼိူဝ် ဢမ်ႇသင်ႇမႃး ဢမ်ႇၸၢင်ႈႁဵတ်းဢႃႈ ႁဵတ်းၼႆၵၼ်ၼႃႇ ၵမ်ႈပႃႈၼမ် ပဵၼ်ပႃႈၼႆ။ ၵမ်းၼႆႉ ပေႃးလူဝ်ႇၵူၼ်းမႃးႁႅင်းလႃႈ လိၵ်ႈမႃး တၢင်းၼိူဝ် ယွၼ်းမႃး ၼႂ်းဝၢၼ်ႈ ၼႂ်းဝၢၼ်ႈၼႆႉ 10 ၵေႃႉ 20 ၵေႃႉ တေလႆႈႁဵတ်းသိုၵ်းၼႆ ၵေႃႈတေလႆႈဢဝ်ၵႂႃႇ။ ဢၼ်ၼႆႉပဵၼ်ၼႃႈတီႈသိုၵ်း တႄႉ ၵူၼ်းမိူင်းၵေႃႈလႆႈၵမ်ႉထႅမ်ဢႃႈ လူဝ်ႇၶွၼ်ႇလူဝ်ႇယၢင်ႇမႃး ပေႃးမၢၼ်ႈမီးၵႃႈၼႆႉ ၵႃႈၼႆႉ ၵေႃႈပွင်ၶၢဝ်ႇၵႃႈၼႆႉ ၵႃႈၼႆႉ ၵႃႈၼႆႉဝႃႈၼႆ တေႁဵတ်း တေပွင်ၶၢဝ်ႇၵႃႈၼႆႉ တေပဵၼ်ၸိူင်ႉၼၼ်။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ပဵၼ်ၸိူင်ႉၼၼ်ယဝ်ႉ။ သိုၵ်းၵေႃႈမီးယူႇ ၵေႃႈႁဵတ်းၽႂ်ႁဵတ်းမၼ်း ၸုမ်းၽႂ်ၸုမ်းမၼ်း။ ၵူၼ်းမိူင်းတူၵ်းယွၼ်းသင်ႇၶႃႇရႁၢၼ်း ႁႂ်ႈႁူမ်ႈၵၼ်ၵေႃႈ ဢမ်ႇႁူမ်ႈၵၼ်လႆႈ၊ ဢမ်ႇႁူမ်ႈၵၼ်လႆႈ ဢမ်ႇပဵၼ်သင်။ ၵူၺ်းၵႃႈ သမ်ႉတိုၵ်းၵၼ်ၶိုၼ်း၊ ဢဝ်ပေႃႈမႄႈၵူၼ်းမိူင်းတႆး ဢဝ်မႃးလွၼ်ႇတႆး ဢဝ်ၶိုၼ်းမႃးပတ်ႉႁူဝ်ၶိုၼ်းၼႃႇ မၼ်းၼႃႇ ပဵၼ်ၸိူင်ႉၼႆ။ ဢၼ်ၼၼ်ႉၼႃႇ တီႈဢၼ်ၵူၼ်းမိူင်းသႄႉ ၵူၼ်းမိူင်းၼႄး ၵူၼ်းမိူင်းဝႃႈ ဢမ်ႇၸႂ်ႈဝႃႈၵူၼ်းမိူင်း ဢမ်ႇၸႂ်ႈဝႃႈ ပဵၼ်ၸႂ်ၶူဝ်းၼႆႉ ၶူဝ်းၼႆႉ ယႃႇပေမႃးလၢတ်ႈၵႂၢမ်းၸိူဝ်းၼႆႉ။ ဢမ်ႇလႆႈပဵၼ်ၸႂ်ၶူဝ်းလႂ် ဢမ်ႇလႆႈပဵၼ်ၸႂ်တၢင်းလႂ်ၽၢႆႇလႂ် ၵူၺ်းၵႃႈလၢတ်ႈၼႄလွင်ႈၼႄတၢင်း ဢၼ်ၵူၼ်းမိူင်းႁဝ်းပၢႆႈလႄႈ တုၵ်ႉၶၶၢၼ်ၸႂ်ၼႆႉ ႁွင်ႉႁႆႈၸွမ်းႁႆႈၸွမ်းထဵင် ၸွမ်းသူၼ်ၸွမ်းၼႃး မီးၵူႈတီႈ ဢၼ်တုၵ်ႉၶၶၢၼ်ၸႂ် ၵူၺ်းၵႃႈသူၸဝ်ႈဢမ်ႇတူၺ်းႁၼ်ၸိူဝ်းၼႆႉ။ ၵူၼ်းမိူင်းတုၵ်ႉၶ မၢင်ပွၵ်ႈ ၶိူဝ်းၼႆႉ လုၵ်ႈဢဝ်ၶွင်သၢမ်ၵေႃႉ ၵႂႃႇႁဵတ်းသိုၵ်း ၵမ်ႈၽွင်ႈၵႂႃႇႁဵတ်းၸဝ်ႈသၢင်ႇ ၵမ်ႈၽွင်ႈၵႂႃႇမိူင်းထႆး ၵမ်ႈၽွင်ႈၵႂႃႇမိူင်းၶႄႇ ၵႂႃႇႁဵတ်းသိုၵ်းသွင်ၵေႃႉႁိုင် ပေႃႈမႄႈယူႇၵေႃႉလဵဝ် မၼ်းၵေႃႈ ၵႂႃႇတႄႇၼႂ်းႁိူၼ်းယဝ်ႉၵႂႃႇ ႁွင်ႉႁႆႈယူႇၼႂ်းႁိူၼ်း ဢိုပ်းဢိုပ်းၶီႈၶီႈယဝ်ႉယဝ်ႉ ႁဵတ်းၼႆ ၵူၼ်းထဝ်ႈမီးၽႂ်လုမ်းလႃး လုၵ်ႈၵႂႃႇႁဵတ်းသိုၵ်းသဵင်ႈၵေႃႈမီး။ ပဵၼ်ၸိူင်ႉၼႆၶႃႈ ၵူၼ်းမိူင်းတႆး။ ဢၼ်ၼႆႉ ၵၢင်ၸႂ်ၵူၼ်းမိူင်းတႆးၼႃႇ ၶႃႈတေလၢတ်ႈတႅၼ်းပၼ် မၼ်းပဵၼ်ၸိူင်ႉၼႆ။ တီႈၵူၼ်းမိူင်းႁဝ်း ဢၼ်သုၼ်ႇၵူၼ်းပၢႆးသူ ႁၢပ်ႇၵၼ်ၸိူဝ်ႉၸၢတ်ႈ ၽႂ်လႆႈၵိၼ်ၶီႈၵိၼ်ယေး ၶုတ်းၵိၼ်လီၼႆႉ ဢမ်ႇၸႂ်ႈ။ မိူင်းႁဝ်း ဢိုပ်းဢိုပ်း ဢိုပ်းဢိုပ်း ပူၼ်ႉယင်။ တႄႉပိူၼ်ႈၼင်ႇယူႇလႆႈ ႁႅင်းသုမ်ႇလႆႈ ၵႃႈပၢၼ်ၵူၼ်းႁဝ်း ပၢႆးဝူၼ်ႉၵူၼ်းႁဝ်းၼႆႉ ဢမ်ႇမိူၼ်ၵၼ်ၶႃႈ။ ၵမ်ႈၽွင်ႈ ၶႂ်ႈမၢၵ်ႈ ၶႂ်ႈမီး ၶႂ်ႈပဵၼ် မီးတၢင်းႁူႉ မီးပၢႆးဝူၼ်ႉ ၵူၺ်းၵႃႈ ၶူတ်ႉယူႇၼႂ်းႁွင်ႈ ႁဵတ်းႁႂ်ႈသုၼ်ႇယူႇၵေႃႈ မၼ်းၵေႃႈ ပူၼ်ႉၸၢတ်ႈပၢၼ် ၸၢတ်ႈၽၢၼ်ၼၼ်ႉ မၼ်းလႆႈ။ တၢင်းၶိုၼ်ႈယႂ်ႇမႂ်ႇသုင်ၵေႃႈ မၼ်းႁၼ်လႆႈ။ ၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းၵျႃႉ ၵူၼ်းႁၼ်လႅင်းၵေႃႈ တေဢမ်ႇမီး။ ၵူၼ်းမၢၵ်ႈၵူၼ်းမီးတႄႉၵေႃႈ ဢမ်ႇမီး တေၽၢၼ်ၼွင်ႉတႄႉတႄႉ။ ပေႃးဢမ်ႇၵႂႃႇလႂ်လႄႈ ဢမ်ႇၵႂႃႇၼွၵ်ႈမိူင်း ဢမ်ႇလႆႈပိုတ်ႇႁူပိုတ်ႇတႃ ႁၼ်လွင်ႈပၢႆးမၢၵ်ႈမီး ၶိုၼ်ႈၼိူဝ်မိူင်းပိူၼ်ႈ ၶိုၼ်ႈယႂ်ႇမႂ်ႇသုင်ၸိူင်ႉႁိုဝ် ၶိူဝ်းႁဝ်းပဵၼ်ၸိူင်ႉႁိုဝ်။ ပေႃးႁဝ်းၵႂႃႇတၢင်းၼွၵ်ႈ ႁဝ်းတေလႆႈႁၼ် မိူင်းၼႆႉ ၵႃႈပၢၼ်မိူင်းၼႆႉ ၼၼ်ႉၼႃႇ ၵူၼ်းတႆးႁဝ်းၼႆႉ ၵႂႃႇလႂ်ၵေႃႈ ဢမ်ႇၸႂ်ႈဝႃႈ ၺႃးမႄးၶႃႈၼႃႇ။ မႃးယူႇမိူင်းထႆးၵေႃႈ ဢၼ်မၢၵ်ႈဢၼ်မီး မီးႁိူၼ်းမီးယေး မီးလူတ်ႉမီးၵႂၢႆး ပဵၼ်ႁိူၼ်းပဵၼ်ယေး ပဵၼ်ၽူႈလပ်းမဝ် ပဵၼ်သင် မီးၼမ်ၼႃႇ။ ၵႂႃႇယူႇၼွၵ်ႈမိူင်း မိူင်းသိင်ႇၵပူဝ်ႇ မိူင်းမႃႇလေးသျႃး ၸိူဝ်းၼႆႉ မိူင်းၶႄႇ ၸိူဝ်းၼႆႉ မီးမၢၵ်ႈမီးၵေႃႈ မီးတင်းၼမ်။ မီးပၢႆးဝူၼ်ႉ ၸိူဝ်းၼႆႉၼႃႇ။ ၵူၼ်းၼႆႉ ပေႃးဢမ်ႇၵႂႃႇ မၼ်းမီးလႆႈၶႃႈ။ ႁဵတ်းသင်လႃႇ မိူင်းႁဝ်းၼႆႉ မိူင်းႁဝ်းၵေႃႈ ႁူႉလူး မၼ်းရပူပ်ႇၶွမ်ႇမိဝ်ႇၼိတ်ႉ ၶႂ်ႈႁဵတ်းသင်ၵေႃႈႁဵတ်း မီးလူတ်ႉမီးၵႃး ၶႂ်ႈမႃးယိုတ်းဢဝ်ၵေႃႈ ၶႂ်ႈမႃးလၢဝ်ၵေႃႈ ၵႂႃႇမိူဝ်ႈလႂ်ၵေႃႈလႆႈ။ မၼ်းပဵၼ်ၸိူင်ႉၼႆၶႃႈ။ တီႈၵူၼ်းမိူင်းႁဝ်း တုၵ်ႉၶၶၢၼ်ၸႂ်ၼႆႉ ၶႂ်ႈမွၵ်ႇၼႄသူၸဝ်ႈဝႃႈ ယႃႇပေဝႃႈၵူၼ်းပၢႆႈၵူၼ်းၼၼ်ႉ။ ပေႃးၶဝ်လႆႈလီ ၶဝ်လႆႈပဵၼ် ဢမ်ႇမီးၽႂ်ၶႂ်ႈပၢႆႈ။ ပေႃးၶဝ်ယူႇတီႈႁိူၼ်းၼႆလႄႈ ၶဝ် တၢင်းႁိူၼ်းတၢင်းယေးၶဝ်လႆႈ ၼွၼ်းလပ်းၵိၼ်ဢုၼ်ႇၼွၼ်းဝၢၼ် ဢမ်ႇလႆႈမႆႈၸႂ်သိုၵ်းၸႂ်သိူဝ် ဢမ်ႇလႆႈမႆႈၸႂ်ယွၼ်းတုၵ်ႉၶၶၢၼ်ၸႂ်လူင် ၼႂ်းမိူင်းၶူင်းၵၢင်ၼႆႉ။ ပႃၵေႃႈမိူၼ်ၵၼ်ၶႃႈ။ ပႃၼႆႉ ၼမ်ႉၵႃႈလႂ်ၶုၼ်ႇ မၼ်းၵေႃႈၶႂ်ႈပၢႆႈၵႂႃႇတီႈသႂ်မၼ်းၼႃႇ။ ပေႃးၼမ်ႉတေႁႅင်ႈ မၼ်းၵေႃႈပၢႆႈဢႃႈ ပႃ။ ဢူၼ်းၵေႃႈမိူၼ်ၵၼ် ၼူၵ်ႉၵေႃႈမိူၼ်ၵၼ်။ ၼူၵ်ႉၵေႃႈမိူၼ်ၵၼ်ၶႃႈ။ ၼူၵ်ႉၼူၼူၼႆႉ ပေႃးတူၼ်ႈမႆႉႁႅင်ႈႁႅင်ႈ မီးမၢၵ်ႇမႆႉမၢၵ်ႇတွၵ်ႇ မၼ်းယူႇၶႃႈလူး မၼ်းၵေႃႈဝိၼ်ၵႂႃႇႁႃၵိၼ်မၢၵ်ႇမႆႉမၢၵ်ႇတွၵ်ႇ မိူၼ်ၵၼ်။ ၵူၼ်းႁဝ်းၼႆႉ ၶႅၼ်းလႅတ်ႈတီႈၼူၵ်ႉဢေႇသတ်း ၼႆၶႂ်ႈမွၵ်ႇၼႄသူၸဝ်ႈ ပေႃးတေႁဵတ်းသင် တေလၢတ်ႈသင် ၵူၼ်းၼႃႇ ၵူၼ်းပၢႆႈၽေးသုၵ်ႉ မႃးႁဵတ်းသိုၵ်းမႃး ယႃႇပေလၢတ်ႈၵႂၢမ်းၶဝ်ၼႃႇ။ ၵူၼ်းမိူင်းၼႆႉ ၵမ်ႉထႅမ်တပ်ႉသိုၵ်းမႃး ပီယၢဝ်းၶၢဝ်းႁိုင်ၶႃႈ။ တပ်ႉသိုၵ်းၵေႃႈ လူဝ်ႇလႆႈႁၼ်ထိုင်ၸူၼ်းမိူင်းၶွင် လွင်ႈၼႆႉၶႃႈ ဢမ်ႇၸႂ်ႈဝႃႈ ယူႇၼႂ်းသႄႉပိူၼ်ႈၸႂ်ႈ ၵွပ်ႈပိူဝ်ႈၼၼ် ၽၢၼ်ၵေႃႈ မႂ်ႇသုင်ၶႃႈ။